မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 11 12 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထမီႇၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေမႃးၵဵပ်းတေႃႉတႆႇၶႆႈၶၢဝ်ႇၼႄ ပီႈၼွင်ႉၶဝ်ၵႂႃႇ ဢိတ်းဢွတ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ် ပွတ်းတၢင်းဝၢၼ်ႈႁႆး သူင်ႇမႃးပၼ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸိူင်ႉႁိုဝ်ၼႆ မႃးထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းလႆႈႁၼ်ၶၢဝ်ႇ ပီႈၸၢႆးဝၼ်းႁဝ်းၶႃႈ မိူဝ်ႈၵၢင်ဝၼ်းၼၼ်ႉ ၼႆၶႃႈၼေႃႈ။ မိူဝ်ႈၵၢင်ဝၼ်း မိူဝ်ႈဝႃး ၼႆၶႃႈၼေႃႈ။ ၵွပ်ႈပိူဝ်ႈပဵၼ်ၼႂ်းဝၼ်းထီႉ 10 ၼႆၶႃႈၼေႃႈ၊ 12 လိူၼ် ပီ 2025 ၼၼ်ႉ ၶႃႈႁဝ်းလႆႈႁၼ်ၶၢဝ်ႇ ပီႈၸၢႆးဝၼ်းႁဝ်းၶႃႈ လၢတ်ႈဝႃႈ SSPP ၶဝ်ၺွပ်းၵူၼ်းတႅပ်းမႆႉ ၵူၼ်းသႃၶႃ 10 ပၢႆ ဢၼ်ဝႃႈၼၼ်ႉ ပဵၼ်ၶၢဝ်ႇပွမ်ၵူၺ်းၶႃႈ။ ဢၼ်ၼႆႉ ၶဝ်ပဵၼ်ၽႅၼ်ၵၢၼ် ၵူၼ်းသိုၵ်းၼႂ်းမုၵ်ႉၸုမ်း SSPP ဢၼ်ဢဝ်ႁူမ်ႇလူမ်ႈဝႆႉ ၸုမ်းၵျႃႉၽႅၼ်ႉ ဢၼ်မီးယူႇႁိမ်းဝၢၼ်ႈႁႆးၼၼ်ႉသေ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ၶဝ်ႁဵတ်းဢၼ်ၼႆႉၼႆႉ မၼ်းပဵၼ်ၵၢၼ်လွၵ်ႇတႃ ပေႃႈမႄႈပီႈၼွင်ႉၵူၼ်းမိူင်း။ ၵွပ်ႈပိူဝ်ႈသင်လႄႈ ၶဝ်ႁဵတ်းၸိူင်ႉၼၼ်လႃႇၼႆ ၵမ်းၼႆႉ ဢၼ်တီႈၶဝ်ႁဵတ်းၺွပ်းႁေ ပေႃႉပုင်ႇၼၼ်ႉ သႂ်ႇလၢၵ်ႈထိၵ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ သႂ်ႇလၢၵ်ႈထိၵ်ႈၼၼ်ႉ ပဵၼ်ၵူၼ်းသိုၵ်းၶဝ်ၵူၺ်းၶႃႈ၊ ဢမ်ႇၸႂ်ႈၵူၼ်းဝၢၼ်ႈ။ ဢၼ်တီႈၵူၼ်းတႅပ်းမႆႉ ဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈၵူၼ်းဝၢၼ်ႈၶႃႈ။ ဢၼ်ၵူၼ်းတႅပ်းမႆႉၼႆႉၵေႃႈ ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမီးၼႆႉ ပဵၼ်ၵူၼ်းဢဝ်ႁူမ်ႇလူမ်ႈပၼ် ၸုမ်းၵျႃႉၽႅၼ်ႉႁေ ၼင်ႇႁိုဝ် ၵူၼ်းဝၢၼ်ႈၵူၼ်းမိူင်း တေဢမ်ႇႁတ်းၵႂႃႇ ပွတ်းတွၼ်ႈၼၼ်ႉႁေ မၼ်းပဵၼ်ၽႅၼ်ၵၢၼ် ၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ၶဝ်ၵူၺ်းၶႃႈ။ ၶႃႈႁဝ်းယုမ်ႇယမ်ဝႃႈ ပီႈၸၢႆးဝၼ်းၵေႃႈ တေဢမ်ႇဢဝ်ၸိုဝ်ႈၶႃႈႁဝ်းဢွၵ်ႇပႃး။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈဢွၵ်ႇၵႂႃႇပႃး ပေႃးၼႆၸိုင် ၵဝ်ၶႃႈၼႆႉ မိူၼ်တင်းပီႈၸၢႆးဝၼ်းၵေႃႉႁႅမ်ပႅတ်ႈၵမ်းသိုဝ်ႈၶႃႈၼႆ ပဵၼ်ၸိူင်ႉႁိုဝ်ၶႃႈၼၼ်ႉ သမ်ႉဝႃႈၼၼ်ၶႃႈလႃႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းသူင်ႇၶၢဝ်ႇၶႃႈ ၵူႈၵေႃႉၵေႃႉၼၼ်ႉၼႆ ၵဝ်ၶႃႈတေဢမ်ႇလၢတ်ႈၸိုဝ်ႈပႃးၶႃႈၼႃႇ၊ တေဢမ်ႇလၢတ်ႈၸိုဝ်ႈပႃး။ ဢၼ်တီႈၵဝ်ၶႃႈလၢတ်ႈၸိုဝ်ႈ ၽူႈတႅမ်ႈၶၢဝ်ႇလႄႈ ၽူႈဢၢၼ်ႇၶၢဝ်ႇၼၼ်ႉ တေပဵၼ် ၶႃႈႁဝ်းဢဝ်မႃးၼႂ်းၸုမ်း ငဝ်းလႅင်းႁုၼ်ႈမႂ်ႇ လႄႈ တႆးလွတ်ႈလႅဝ်းၸႃႉၵႂႃႇ ၸိူဝ်းၼၼ်ႉဝႆႉၶႃႈၼေႃႈ။ ပေႃးဝႃႈသူင်ႇၶၢဝ်ႇမႃးပၼ်ၶႃႈႁဝ်းၸၢႆးဝၼ်း တူၺ်းတူင်ႇၸိူင်ႉၼႆ ၵမ်းသိုဝ်ႈၸိူင်ႉၼႆၼႆ ၶႃႈႁဝ်းတေၵႂႃႇလၢတ်ႈၼၼ်ႉ ဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ် ၶႃႈႁဝ်းပွင်ႇၸႂ်ႁၼ်ထိုင်ၵၢင်ၸႂ်ၵေႃႉဢၼ်တီႈၶႂ်ႈသူင်ႇၶၢဝ်ႇလႄႈ ၶႂ်ႈႁဵတ်းပၼ်ပုၼ်ႈတႃႇၵူၼ်းတင်းၼမ်ႁေ ဢမ်ႇၶႂ်ႈဢွၵ်ႇၸိုဝ်ႈသဵင်ၼၼ်ႉ ပဵၼ်ဢၼ်လီယုၵ်ႉယွင်ႈဢဝ်ၵုင်ႇမုၼ်တႄႉတႄႉၶႃႈ။ ဢၼ်တီႈၶဝ်ဝႃႈ ႁဝ်းၺွပ်းလႆႈၵူၼ်းဢႃႇယု 50 ပၢႆ ဢၼ်ဝႃႈၼၼ်ႉ တီႈဢၼ်ၶဝ်ပေႃႉပုင်ႇၼၼ်ႉၵေႃႈ ပဵၼ်ႁိူၼ်းမၼ်းၵူၺ်း၊ ဢမ်ႇၸႂ်ႈႁိူၼ်းၽႂ်၊ ဢမ်ႇၸႂ်ႈႁိူၼ်းၵေႃႉၵႂႃႇတႅပ်းမႆႉၼၼ်ႉ။ ပဵၼ်ၽႅၼ်ၵၢၼ်ဢၼ်ၼႆႉလႄႈ ၶႃႈႁဝ်းၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်း ဢၼ်ပီႈၸၢႆးဝၼ်းႁဝ်း ထတ်းၶၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 10 ၼၼ်ႉၵေႃႈ ပဵၼ်ဢၼ်လွင်ႈထုၵ်ႇမႅၼ်ႈသိုဝ်ႈသႂ်တႄႉတႄႉ။ ၶႃႈႁဝ်းယုၵ်ႉယွင်ႈဢဝ်ၼမ်ႉၸႂ်ၵုင်ႇမုၼ် ပီႈၸၢႆးဝၼ်းႁဝ်းၶႃႈ ဢၼ်မေႃထတ်းသၢင်လႄႈ ၶိုၼ်းမူၼ်ႉမႄး ၶိုၼ်းထွမ်ႇတူၺ်းၶေႃႈၵႂၢမ်း ၽူႈတႅမ်ႈတၢင်ႇၶၢဝ်ႇ SSPP Info ၶဝ်ၼၼ်ႉ။ SSPP Info ၶဝ်တႅမ်ႈတၢင်ႇမိူဝ်ႈလႂ်ၵေႃႈ တိုၼ်းဢမ်ႇမီးလွင်ႈသိုဝ်ႈယူဝ်း တိုၼ်းဢမ်ႇမီးလွင်ႈဢၼ်သိုဝ်ႈသႂ်မၢၼ်ႇမႅၼ်ႈၼၼ်ႉသေပွၵ်ႈ။ ပဵၼ်လွင်ႈဢၼ်တီႈပိူၼ်ႈၶီႈၼဵၵ်းတဵၵ်းတဵင် ဝိပ်ႇငႅၼ်းတႆးႁဝ်းၸိူဝ်းၼၼ်ႉ ၶဝ်တမ်ႉဢမ်ႇတႅမ်ႈတၢင်ႇပႃးသေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းၼႆၼၼ်ႉၼႆ ၶဝ်ၵူဝ်ဝႃႈ ၵူၼ်းဝၢၼ်ႈၵူၼ်းမိူင်း တေၵႂႃႇၸွမ်းတၢင်းၼၼ်ႉ တေၵႂႃႇႁႃၽိုၼ်းႁိုဝ် ဢမ်ႇၼၼ် ၵႂႃႇႁႃၽၼ်းမႆႉ ၸိူင်ႉၼၼ်ၸိူင်ႉၼႆႁေ တေလႆႈႁၼ်ဝႆႉ ၸုမ်းၵျႃႉၽႅၼ်ႉလႄႈ ၵူဝ်ၵူၼ်းမိူင်း ၵႂႃႇႁၼ်ႁေ ဢဝ်တၢင်ႇလၢတ်ႈၵႂႃႇ တၢင်းၼၼ်ႉတၢင်းၼႆႉၼႆသေ ပဵၼ်ၽႅၼ်ၵၢၼ်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ႁဵတ်းတင်းမူတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ပေႃးၶဝ်ဢၢၼ်းၺွပ်းတႄႉတႄႉ ပေႃးၼႆၸိုင် ဢမ်ႇဝႃႈႁိမ်းဝၢၼ်ႈႁႆး ဢမ်ႇၸႂ်ႈတီႈၶဝ်ႁႄႉႁၢမ်ႈၼၼ်ႉ ပႃႇထိူၼ်ႇၸိူဝ်းၼႆႉ လဝ်းပၢၼ်းၶႄႇ လဝ်းပၢၼ်းဝႃႉၶဝ် တႅပ်းပေႃးတေမူၺ်ႉမူတ်းယဝ်ႉ ႁဵတ်းသင်လႄႈ SSPP ဢမ်ႇၺွပ်းၶႃႈလႃႇ။ ပေႃးဝႃႈၸိူင်ႉၼႆ ပေႃးၼႆၸိုင် ဢၼ်တီႈလိူၼ်ပူၼ်ႉမႃး ဢၼ်ၸၢႆးဝၼ်းဢွၵ်ႇၶၢဝ်ႇဝႆႉဝႃႈ တေမႃးယိုဝ်းဝၢၼ်ႈႁႆးလႄႈ ႁဵတ်းႁႂ်ႈပီႈၼွင်ႉတႆးပွတ်းၼႆႉ ပၢႆႈၵႂႃႇယူႇတၢင်းၵေးသီးၼၼ်ႉႁေ မႅၼ်ႈၽွင်းၶၢဝ်းယၢမ်းၶဝ်တေႃႉဢဝ် ၸုမ်းၵျႃႉၽႅၼ်ႉၶဝ်ႈမႃးသိူင်ႇသိမ်းဝႆႉ တီႈဢၼ်ၶဝ်ဝႃႈ ၼႂ်းပႃႇမႆႉ တီႈဢၼ်မီးၵူၼ်းႁႄႉႁၢမ်ႈ လႄႈ ၽၢႆႇထိူၼ်ႇပႃႇမႆႉၶဝ်ၼၼ်ႉ ဢမ်ႇၸႂ်ႈတီႈၵူၼ်းမိူင်းတေၵႂႃႇ ဢမ်ႇၸႂ်ႈၵူၼ်းမိူင်းတေႁဵတ်း ၵွပ်ႈပိူဝ်ႈဝႃႈ မၼ်းပဵၼ်ၼႂ်းထိူၼ်ႇပႃႇလိုၵ်ႉၶႅမ်ႉလႄႈ လႆႈဢဝ်ၸုမ်းၵျႃႇၽႅၼ်ႉ မႃးမူၵ်းဝႆႉတီႈၼႆႈၼႆႉ တေမီးၵူၼ်းယူႇမွၵ်ႈ 300 ပၢႆၶႃႈ ပီႈၸၢႆးဝၼ်းႁဝ်းၶႃႈၼႆႉ။ ဢၼ်ၼႆႉ ၸႂ်ႈလွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ၶိုၼ်းၵႂႃႇထတ်းတူၺ်းၶႃႈၼေႃႈ။ ၶိုၼ်းၵႂႃႇထတ်းတူၺ်းၶႃႈ။ ၵမ်းၼႆႉ ပေႃးဝႃႈၵႂႃႇထတ်းတူၺ်းယဝ်ႉ ၸႂ်ႈတႄႉႁႃႉ မၢၼ်ႇမႅၼ်ႈယူႇႁႃႉၼႆ ၸၢႆးဝၼ်းၼႆႉၼႆ ၵွပ်ႈပိူဝ်ႈၼၼ်လႄႈ ၵူၼ်းသူင်ႇၶၢဝ်ႇၶၢဝ်ႇၼႆႉ ၶၢဝ်ႇယုမ်ႇယမ်ဝႃႈ မၼ်းတိုၼ်းပဵၼ်လႆႈႁူဝ်ပၢၵ်ႇတိၼ်ၼႃႇ မၼ်းတိုၼ်းပဵၼ်လႆႈႁူဝ်ပၢၵ်ႇတိၼ်။ ၵွပ်ႈပိူဝ်ႈၵူၼ်းဢဝ်ၶၢဝ်ႇၼႆႉ ပဵၼ်ၵူၼ်းယိင်းႁႃႉ ၵူၼ်းၸၢႆးၼႆၵေႃႈ ၶႃႈၵေႃႈတေဢမ်ႇလၢတ်ႈပႃးထႅင်ႈ။ ၵွပ်ႈပိူဝ်ႈၼၼ်လႄႈ ပုၼ်ႈတႃႇဢၼ်ၶဝ်ယူႇတီႈဢမ်ႇလွတ်ႈၽေးသေ ႁတ်းသူင်ႇၶၢဝ်ႇမႃးပၼ်ၶႃႈႁဝ်းၸၢႆးဝၼ်းၼႆႉၵေႃႈ ၶႃႈႁဝ်းၸၢႆးဝၼ်း ပေႃးယိၼ်းၸူမ်းယုၵ်ႉယွင်ႈဢဝ်ၵုင်ႇမုၼ်ၶဝ်ၸဝ်ႈ တႄႉတႄႉဝႃႈဝႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈၶႃႈ ၽႅၼ်ၵၢၼ်ဢၼ်တီႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၽႅၼ်ၵၢၼ်လွၵ်ႇတႃၵူၼ်းတင်းၼမ် ၽႅၼ်ၵၢၼ်လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းသေ ထၢင်ႇဝႃႈပိူၼ်ႈတေဢမ်ႇႁူႉၸွမ်းလွၵ်းလၢႆးၽႅၼ်ၵၢၼ်ဢၼ်ၶဝ်ႁဵတ်းယူႇၼၼ်ႉၼႆ မၼ်းပဵၼ်ၸိူင်ႉၼႆၵူၺ်းၶႃႈၼႃႇ မၼ်းပဵၼ်ၸိူင်ႉၼႆၵူၺ်း။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ပေႃးႁဝ်းၶႃႈၵူၼ်းမိူင်းလၢတ်ႈၵႂႃႇၸိူင်ႉၼႆ ၶဝ်သမ်ႉဝႃႈ ၵူၼ်းဢွၵ်ႇၶၢဝ်ႇတၢင်းမိူင်းထႆးၼႆႉ ပဵၼ်ၵူၼ်းပႅတ်ႉလၢႆဢေႃႈ၊ ပဵၼ်ၵူၼ်းမေႃသႂ်ႇႁၢႆႉပၢႆသီၼႄး ၸုမ်းၼၼ်ႉၸုမ်းၼႆႉယူႇတိၵ်းတိၵ်းလူင်ၼႆၼႃႇ။ ၵေႃႈသူၸဝ်ႈၶိုၼ်းထတ်းသၢင်တူၺ်း ၼႂ်းမုၵ်ႉၸုမ်းသူၸဝ်ႈလီလီၵွၼ်ႇၶႃႈၼေႃႈ။ လီဢမ်ႇလီၼႆႉ ပဵၼ်ၵူၼ်းၼႂ်းမုၵ်ႉၸုမ်းသူၸဝ်ႈပိူၼ်ႈ ၵေႃႈသူင်ႇၶၢဝ်ႇမၼ်းၶၢဝ်ႇၸႂ်မၼ်း။ ၵူၺ်းၵႃႈလွင်ႈၼႆႉ သူၸဝ်ႈယႃႇထၢင်ႇထိူမ်လုၵ်ႈၼွင်ႉတပႄးသူ၊ ယႃႇပေႃႉထူပ်းၸႅတ်ႈထၢမ်လုၵ်ႈၼွင်ႉတပႄးသူၶႃႈၼႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈၸၢႆးဝၼ်းလၢတ်ႈမႃး ၵူႈၵမ်းၵမ်းၼႆႉၼႆႉ ပဵၼ်လွင်ႈတႄႉၶႃႈ။ ဢမ်ႇၸႂ်ႈလွင်ႈတႃႇတေသႄႉၼႄး ၼႂ်းမုၵ်ႉၸုမ်း SSPP ၶဝ်။ ဢၼ်ၼႆႉၵေႃႈ ၶႃႈႁဝ်းၵႂႃႇၵဵပ်းဢဝ်မႃးၶၢဝ်ႇ ဢၼ်တီႈၵွၼ်းဢိူင်ႇၼႆၶႃႈၼေႃႈ။ မၢႆဝၼ်း 27 11 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝႂ်ၵဵပ်းၶွၼ်ႇ လုင်းၵၢင်ႉႁဝ်းၶႃႈ ဝၢၼ်ႈယၢင်ႇၼႆႉ ယွၼ်းၼွမ်းၶႃႈၼေႃႈ။ ဢၼ်တီႈဝၢၼ်ႈဢၼ်ၼႆႉၼႆႉ သမ်ႉပဵၼ်ၸုမ်းမၼ်း ဢမ်ႇႁၼ်လီဝႆႉၶႃႈၼေႃႈ။ လွင်ႈတၢင်းငိုၼ်းၸၢႆႇ သုင်ၼႃႈဢိူင်ႇ ငိုၼ်းၵႃႈၶွၼ်ႇ ၵႃႈၶွမ်ႈလႄႈ ၶိူင်ႈၸႂ်ႉၵၢၼ်ၸုမ်း ၼိုင်ႈ ဢိင်ဢဝ်လွင်ႈတၢင်းတီႈၼိူဝ်ၼႆႉသေ ယူႇတီႈၸုမ်းပွင်ၵၢၼ်ဢိူင်ႇႁဝ်း ၸင်ႇလႆႈတူၵ်းငိုၼ်း ၸႂ်ႉသုင်ၼႃႈဢိူင်ႇ တႃႇသိုဝ်ႉၶွမ်းလႄႈ ၶိူင်ႈၵၢၼ်လုမ်း ၵူႈလွင်ႈလွင်ႈ ၸွမ်းၼင်ႇ တီႈဝၢၼ်ႈသူၸဝ်ႈၼႆႉ ၸင်ႇလႆႈတူၵ်းမႃး တႃႇငိုၼ်းသီႇ 4 မိုၼ်ႇ ဢီႈသင်ၶႃႈၼႆႉ 45,000 10 ၶုၼ်း 12 ၵေႃႈပဵၼ် 540,000 ၼႆယူႇယဝ်ႉ။ သွင် ပေႃးထိုင်မႃးဝၼ်းထီႉ 4 12 လိူၼ် ပီ 2025 လိူၼ်ၸဵင်မူၼ်း ႁႂ်ႈပေႉသူင်ႇတီႈ ၽူႈယိပ်းငိုၼ်း လုင်းၸၢင်းဝီႉ လုင်းၸၢင်းပီႇၺႃႇ လုင်းၸၢင်းပီႇၺႃႇ ယွၼ်းၼွမ်းၶႃႈၼေႃႈ ၵုၼ်ၶေႃၶႃႈတႃႉ။ သၢမ် ဢွၼ်ၵၼ် တီႈတၢင်း မႄးတၢင်း ဢုပတ်ႉၸႃႇ ဝၢၼ်ႈၽႂ်ဝၢၼ်ႈမၼ်း လီလီ ငၢမ်းငၢမ်းၶႃႈတႃႉ။ တႃႇတွင်းတေလႆႈ တေလႆႈသၢင်ႈတီႈ ၽူႈယိပ်းငိုၼ်း ၼႃႈဢိူင်ႇ လုင်းၸၢင်းပီႇၺႃႇ ဝၢၼ်ႈၵုၼ်ၶေႃ ဝၢၼ်ႈၵုၼ်ၶေႃ တီႈလဵဝ်ၵူၺ်း။ ပေႃးၸူးတၢင်းၶၢၼ်ႉသေ ဢမ်ႇၵႂႃႇသၢင်ႈတီႈ ၽူႈယိပ်းငိုၼ်းၸိုင် တၢမ်ႇတေလႆႈသၢင်ႈ သၢင်ႈတီႈၽူႈယိပ်းငိုၼ်း တၢမ်ႇတေလႆႈသၢင်ႈ လိူဝ်သွင်ပုၼ်ႈ ယုမ်ႇယမ်သေၵမ်း။ ၽိူၼ်မိူၼ်ႁွင်ႈလုမ်း လုင်းဝိမလႃႇ လုင်းႁဵင်ဢိူင်ႇမိူင်းလၢင်း မၢႆၽူင်း 097 960 7395 ယွတ်ႈၼွမ်းၶႃႈ 097 964 69501 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵွၼ်းဢိူင်ႇမိူင်းလၢင်းၼႆၶႃႈ။ လုင်းႁဵင်ဢိူင်ႇမိူင်းလၢင်း ဢၼ်ၼႆႉပဵၼ် လွင်ႈသင်တႄႉၵေႃႈ ၶွၼ်ႇသင်တႄႉၵေႃႈ ၶႃႈႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈ ဢၼ်တီႈမီးမႃးၸိူဝ်းၼႆႉ တေလီယူႇၶႃႈႁႃႉ ဢမ်ႇလီၶႃႈႁႃႉ ၼႆၼၼ်ႉ ယူႇတီႈပူႇႁဵင်ၵွၼ်းဢိူင်ႇ ၸႃႉၵႂႃႇၸိူဝ်းၼႆႉ ပူႇၵၢင်ႉပူႇၵႄႇၼႆႉ ဢမ်ႇၸႂ်ႈလူဝ်ႇႁဵတ်းပၼ်ၵၢၼ်တပ်ႉသိုၵ်း၊ လူဝ်ႇလႆႈႁဵတ်းပၼ်ၵၢၼ်ၵူၼ်းမိူင်း၊ လူဝ်ႇလႆႈပဵၼ်တူဝ်တႅၼ်း ၽၵ်းၵႃႇၵူၼ်းမိူင်းသေ ငူပ်ႉငီႉၽၢႆႇၵူႈၽၢႆႇ ၽၢႆႇၵူႈတၢင်းတၢင်း။ ၵွပ်ႈပိူဝ်ႈဝႃႈ ၶဝ်မႃးပဵၼ်ပူႇၵၢင်ႉ ပူႇႁဵင်ၵွၼ်းဢိူင်ႇၼႆႉ ဢမ်ႇၸႂ်ႈဝႃႈ ၶဝ်လႆႈသႂ်ႇလႆႈထၢမ်း။ ၵွပ်ႈပိူဝ်ႈၼၼ်လႄႈ ၼႃႈႁိူၼ်းၶဝ်လူတ်ႇ ဢမ်ႇလႆႈသႂ်ႇ ဢမ်ႇလႆႈထၢမ်းလႄႈ ၸင်ႇလႆႈဝႃႈ ပဵၼ်ပူႇၵၢင်ႉ ပူႇႁဵင်ၵွၼ်းဢိူင်ႇ ၸႃႉၵႂႃႇၸိူဝ်းၼႆႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူၸဝ်ႈႁဵတ်းယူႇၼၼ်ႉ မၼ်းၽိတ်းပၵ်းပိူင်ႁႃႉ ဢမ်ႇၽိတ်းပၵ်းပိူင်ၼႆ ယူႇတီႈသူၸဝ်ႈ ပဵၼ်ၵူၼ်းလူင်ၼိုင်ႈၵေႃႉၼႆႉ ယႃႇပေၵႂႃႇႁဵတ်းၶီႈၶႃႈၸႂ်ႉတပ်ႉသိုၵ်းသေ မႃးလွၵ်ႇလႅၼ်ၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တႅမ်ႈတၢင်ႇမၼ်း ၸႂ်ႈၸႂ်ႈၼႆၶႃႈၼေႃႈ၊ တႆးတႆးၼႆၶႃႈ။ လုင်းႁဵင်ဝိမလႃႇ ထုင်ႉမိူင်းလၢင်း ထုင်ႉမိူင်းလၢင်း ႁူဝ်ပူင်ၵဵပ်းငိုၼ်းၵူၼ်းမိူင်း ထပ်းၵၼ်ႁၢဝ်ႈႁႅင်းဝႆႉ ဝႃႈၼႆ။ ယွၼ်ႉပၼ်တၢင်းႁၼ်ထိုင် လုင်းႁဵင်ဝိမလႃႇ ဢိူင်ႇမိူင်းလၢင်း ၸႄႈဝဵင်းႁူဝ်ပူင် ယႃႇပေပေႃးဢဝ်လွင်ႈတၢင်း ဢၼ်ပူၼ်ႉဢၼ်ၼႆႉသေ ယွၼ်းၵိၼ်ငိုၼ်းၵူၼ်းမိူင်းၼႃႇၽႅဝ် ၽွင်းယၢမ်းတႆးတူၵ်းၵိၼ်းယူႇၼႆႉ ႁဝ်းႁႃးၼင်ႇၵၼ် လူဝ်ႇလႆႈတူၺ်းထိုင်ၵၼ် ပူၵ်းပွင်ၵၼ် ယွမ်းတေႃႇၵၼ်ၵွၼ်ႇ ဢမ်ႇလီလႃႈလီႈ ဢမ်ႇလီလႃႈလီႈႁဵတ်းႁင်းၵၼ်လူၼ်ႉလိူဝ် တေႃႇၵူၼ်းဝၢၼ်ႈ ဢၼ်ဢမ်ႇမီးတၢင်းႁူႉသင် တႃလမ်ယူႇၼၼ်ႉ တႃလမ်ယူႇၼၼ်ႉ ႁဝ်းလီလႆႈပွင်ႇၸႂ်ဢီးလူပၼ်ၶဝ်ၵွၼ်ႇ ၶႂ်ႈၽၢင်ႉပၼ်တၢင်းႁၼ်ထိုင်ၸိူင်ႉၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈၽၢင်ႉထိုင် လုင်းႁဵင်ဝိမလႃႇ မိူင်းလၢင်း ၼႆၶႃႈၼေႃႈ။ မိူင်းလၢင်းထုင်ႉပူင်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶဝ်ဝႃႈၸိူင်ႉၼႆ ႁဵတ်းၸိူင်ႉၼၼ်ယူႇၼၼ်ႉၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈ။ ၶဝ်ၸိူဝ်းၼႆႉ ၸႂ်ႉဢႃႇၼႃႇ ပုၼ်ႈတႃႇၼႂ်းတပ်ႉသိုၵ်း SSPP ဝႅၵ်ႇၶႃ SSPP သေႁႃၵိၼ်ၶႃႈ။ ပေႃးဝႃႈၵူၼ်းလူင် SSPP တိုၵ်ႉမီးၸႂ်မႅတ်ႉတႃႇတြႃးဝႃႈ ႁဝ်းထိုင်လႂ်ၵူၼ်းမိူင်းၵိုၼ်းထိုင်ၼၼ်ႉ ဢၼ်ဝႃႈၼၼ်ႉ ႁဵတ်းၼႄဢိတ်းၶႃႈလူး။ ၵူၼ်းလွၵ်ႇလႅၼ်ပႅတ်ႉၵိၼ်ၵူၼ်းဝၢၼ်ႈၵူၼ်းမိူင်း ႁႄႉဝႅၵ်ႇၶႃသူၸဝ်ႈႁႃၵိၼ်ယူႇၼၼ်ႉ ႁဵတ်းၼႄၵူၼ်းတင်းၼမ်ဢိတ်းၼိုင်ႈ ၸွင်ႇလႆႈၶႃႈ။ ၼႃႇ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ ပေႃးၵဝ်ၶႃႈဢွၵ်ႇမႃးလၢတ်ႈ ပေႃးဝႃႈၵၢၼ်ထတ်းသၢင်ၼိူဝ်ၵၢၼ်ဝၢၼ်ႈၵၢၼ်မိူင်း ၸႃႉၵႂႃႇၸိူဝ်းၼႆႉ ပေႃးၼႆၸိုင် ပေႃးဝႃႈ SSPP ႁဝ်းၶႃႈထိုင်လႂ် တေမွပ်ႈဢႃႇၼႃႇပၼ် ပူႇၵၢင်ႉပူႇႁဵင်ၵွၼ်းဢိူင်ႇၶဝ်တီႈၼၼ်ႈ ယဝ်ႉၵေႃႈ ဢၼ်ပူႇၵၢင်ႉပူႇႁဵင်ၵွၼ်းဢိူင်ႇၶဝ် ၸႃႉၵႂႃႇၸိူဝ်းၼႆႉ တေႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၸိူင်ႉၼၼ်ၸိူင်ႉၼႆ။ တေႁဵတ်းႁႂ်ႈႁဝ်းၶႃႈၵူၼ်းမိူင်းၼၼ်ႉ ယူႇယၢပ်ႇၵိၼ်ယၢပ်ႇလႄႈ ၵွၼ်းဢိူင်ႇ ပူႇႁဵင် ပူႇၵၢင်ႉၶဝ် မၢင်ၵေႃႉမႅၼ်ႈႁႅၼ်ႇ ထုပ်ႉတႅၼ်ႇၵူၼ်းဝၢၼ်ႈ လႃႇႁိုတ်ႉထႃႉ တႃႇသဵင်ၸႃႉသူပ်းၸၢင်။ လွင်ႈတၢင်းၸိူဝ်းၼႆႉ လီလႆႈပဵၼ်ပူႇၵၢင်ႉယူႇႁႃႉ။ ၽၵ်းၵႃႇၵူၼ်းမိူင်း တုၵ်ႉၶ တွင်းပၢၼ်ႇ ပၢႆႁိုတ်ႉထႃႉလႃႇဝႃႈ သူဢမ်ႇယူႇလႆႈၵေႃႈ ပၢႆႈလႄႈ ဢၼ်ဝႃႈၼၼ်ႉ ယႃႇႁႂ်ႈၵဝ်ၶႃႈလႆႈယိၼ်းႁိုင်ႁိုင် ယႃႇႁႂ်ႈလႆႈယိၼ်းထႅင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉတေပဵၼ်ၼႂ်းၸႄႈဝဵင်းမိူင်းၼွင် တေပဵၼ်ၼႂ်းၸႄႈဝဵင်းမိူင်းၼွင်ၶႃႈ။ ဢၼ်ၼႆႉၵေႃႈ တေပဵၼ်မိူဝ်ႈဢွၼ်တၢင်းတႄႉ ပဵၼ်ၸႂ်ၶူဝ်းလၢႆး ၵမ်းလိုၼ်းသုတ်းမႃး လႆႈၶိုၼ်ႈပဵၼ်ပူႇႁဵင် ၵူၼ်းမိူင်းဢမ်ႇႁတ်းထဵင် လႃႇဝႃႈၵူၼ်းမိူင်းဢမ်ႇမီးတီႈလီၵိၼ်လီဢဝ် ၸႃႉၵႂႃႇၸိူဝ်းၼႆႉ သူၶဝ်တေလဵင်ႉၶဝ်မၼ်းဝႆႉႁဵတ်းသင်ၶႃႈ။ ၼႂ်းမုၵ်ႉၸုမ်း SSPP ၸႂ်ႉဢႃႇၼႃႇမိူၵ်ႈ ၸႂ်ႉဢႃႇၼႃႇၵႅတ်ႇ ၸႂ်ႉဢႃႇၼႃႇပႅတ်ႈလၢႆ လွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁဵတ်းၼႆၵႂႃႇတၢင်းၼႃႈၼႆႉ သူၸဝ်ႈတေယူႇလႆႈ ၵိၼ်လႆႈၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵိၼ်ၸွမ်းဢၼ်မိူၵ်ႈ လိူၵ်ႈၸွမ်းဢၼ်တၢင်းတုၵ်ႉၶ။ ပေႃးဝႃႈၸၢတ်ႈပၢၼ်တႆးၼႆႉ မၼ်းတူၵ်းတႅမ်ႇတၢၼ်ႇၼႆယဝ်ႉ သူၸဝ်ႈတေဢမ်ႇၸၼ်ႁႂ်ႈမၼ်းသုင်ၶိုၼ်ႈမႃးလႆႈၶႃႈႁႃႉၼႆ ၶႃႈႁဝ်းၵေႃႈၶႂ်ႈထၢမ်တူၺ်းၸိူင်ႉၼႆၶႃႈၼႃႈ။ ၶႃႈႁဝ်းၵေႃႈၶႂ်ႈထၢမ်တူၺ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူၸဝ်ႈႁဵတ်းယူႇၼႆႉ မၼ်းပဵၼ်လွင်ႈလွၵ်ႇလွင်ႈလႅၼ်ၽၢမ်းတႃၵူၼ်းမိူင်းလၢႆလၢႆ။ ဢၼ်လိၵ်ႈပိုၼ်ၶၢဝ်ႇသူၽိုၼ်ၼိုင်ႈယဝ်ႉၽိုၼ်ၼိုင်ႈ ၵမ်းၼႆႉမိူၼ်ၸိူင်ႉၼင်ႇလိၵ်ႈပိုၼ်ၶၢဝ်ႇသူတၢင်ႇလူင် ဢၼ်မိူဝ်ႈၼႂ်းဝၼ်းထီႉ 3 ၼႂ်းဝၼ်းထီႉ 3 လိူၼ်လႂ်ၼၼ်ႉ ၶႃႈႁဝ်းၵေႃႈပေႃးလိုမ်းမႃးၶႃႈၼေႃႈ။ လိၵ်ႈပိုၼ်ၶၢဝ်ႇဝႃႈ တေဢမ်ႇလႆႈမီးၸုမ်းၵျႃးၽႅၼ်ႉ သေတီႈ ၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ်။ ၵူၺ်းၵႃႈ ဢၼ်တီႈပဵၼ်ၸုမ်းၵျႃးၽႅၼ်ႉၼၼ်ႉ သမ်ႉယူႇၼႂ်းၼႃႈတီႈ SSPP ႁဝ်းၶႃႈလၢႆလၢႆ။ ၵမ်းၼႆႉ ပိူင်ပဵၼ်လွင်ႈၸိူဝ်းၼႆႉၼၼ်ႉ တေႁဵတ်းၸိူင်ႉႁိုဝ် တေႁဵတ်းႁႂ်ႈၵူၼ်းမိူင်းယုမ်ႇယမ်ယူႇႁႃႉ တေႁဵတ်းႁႂ်ႈၵူၼ်းမိူင်းၼၼ်ႉ မီးလွင်ႈတၢင်း ပၼ်ႁႅင်းသူၸဝ်ႈထႅင်ႈယူႇႁႃႉၼႆ ၶႃႈႁဝ်းၵေႃႈၶႂ်ႈထၢမ်။ ပေႃးဝႃႈထၢမ်ၵႂႃႇယဝ်ႉ သူၸဝ်ႈဢမ်ႇမီးၵႂၢမ်းတွပ်ႇ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉ ၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်ဢၼ်သူၸဝ်ႈလွၵ်ႇလႅၼ်ပႅတ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈမႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇလႄႈ တႃႇဝႃႈၵူၼ်းမိူင်းတႆးတေၵမ်ႉထႅမ်ပၼ်ႁႅင်းသူ ဢၼ်ပိူၼ်ႈပၢႆႈၼၼ်ႉ ပိူၼ်ႈဢမ်ႇၶႂ်ႈႁဵတ်းၶီႈၶႃႈသိုၵ်းၸၢဝ်းၶိူဝ်းသေ ပေႉၵိၼ်ၵူၼ်းမိူင်းႁဝ်းလႄႈ ၶဝ်ပၢႆႈၵူၺ်း ဢမ်ႇၸႂ်ႈဝႃႈပိူၼ်ႈဢမ်ႇႁၵ်ႉဝၢၼ်ႈႁၵ်ႉမိူင်းၼႃႇ။ ဢၼ်ၼႆႉလၢတ်ႈၼႄသူ။ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 12 လိူၼ် ပီ 2025 ၼၼ်ႉၶႃႈၼေႃႈ။ SNA လႄႈ ၶၢင် KIA PDF ၶိုၼ်းပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းႁူမ်ႈမၢၵ်ႇလၢင်း ဝၼ်းထီႉ 10 12 လိူၼ် ပီ 2025 မွၵ်ႇၵႄႇထိူၼ်ႇ ၼႂ်းၸႄႈဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်း ပွတ်းၼိူဝ်ၼၼ်ႉ တပ်ႉသိုၵ်းၸိုင်ႈတႆး SNA လႄႈ တပ်ႉသိုၵ်းၶၢင် KIA PDF ပဵၼ်ပၢင်တိုၵ်းၵၼ်မႃး ပဵၼ်ပၢင်တိုၵ်းၵၼ်မႃးၼႆ လႆႈႁူႉၸွမ်းၼင်ႇၼႆ။ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ လွင်ႈဢၼ်သွင်ၽၢႆႇၶိုၼ်းလႆႈတေပဵၼ်ပၢင်တိုၵ်းၵၼ်ၼႆႉ လႆႈႁူႉဝႃႈ ယွၼ်ႉပိူဝ်ႈတပ်ႉသိုၵ်းၶၢင် KIA လႄႈ PDF ႁူမ်ႈၵၼ်သေ ထူဝ်းသိုၵ်းၶဝ်ႈမႃးၸူးၼႂ်းၼႃႈတီႈ တီႈႁိမ်းသဵၼ်ႈတၢင်း ဝၢၼ်ႈၼွင်ပူႇဢွင်ႇ ဢၼ်မီးတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တူင်ႉၼိုင်ၵုမ်းၵမ်ဝႆႉၼၼ်ႉလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ ဝၢၼ်ႈယူႇတႂ်ႈတပ်ႉသိုၵ်းတႆး SNA ၵုမ်းၵမ်ဝႆႉ မိူၼ်ၼင်ႇ ဝၢၼ်ႈၼွင်မေႃႇ၊ ဝၢၼ်ႈၼႃးမေႃႇ၊ ဝၢၼ်ႈပေႇတလႃႇ၊ ဝၢၼ်ႈရႃႉ၊ ၸိတ်ႉၵုင်း ၸႃႉၵႂႃႇၸိူဝ်းၼႆႉ ပဵၼ်ပၢင်တိုၵ်းၵၼ်ဝႆႉလႄႈ ၵူၼ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ။ ၼွၵ်ႈသေၼၼ်ႉဢမ်ႇၵႃး ၼႃႈတီႈဢၼ်သိုၵ်းၶၢင် KIA လႄႈ PDF ၵုမ်းၵမ်ဝႆႉၼၼ်ႉၵေႃႈ ၽၢႆႇတပ်ႉသိုၵ်းမၢၼ်ႈၶဝ် မီးလွင်ႈၸႂ်ႉတိုဝ်းႁိူဝ်းမိၼ်သေ လေႃႇတိုၵ်းယူႇၵူႈဝၼ်းဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈၼႂ်းဝၼ်းပူၼ်ႉမႃးၼၼ်ႉ ၶဝ်မႃးပွႆႇမၢၵ်ႇတီႈ မိတ်ႈဝၢၼ်ႈမိင်ႇတႃႇ မိူဝ်ႈၼႆႉၶႃႈ ထၢင်ႇတႄႉပဵၼ်တီႈပေႇတလႃႇ လႃႉၸိၼ်ႇပုင်ႇၼၼ်ႉၵူၺ်း။ တီႈဝၢၼ်ႈၼွင်မေႃႇ ၼႃးမေႃႇ တိုၼ်းပဵၼ်ဝႆႉယူႇၵူႈဝၼ်း။ မိူဝ်ႈၼႆႉ ႁိူဝ်းမိၼ်မႃးပွႆႇမၢၵ်ႇသႂ်ႇႁႃႈပွၵ်ႈ တင်းမိင်ႇတႃႇ ပလၢတ်ႈၽႃႉၼႆႉ တၢင်ႇတီႈ တၢင်ႇတီႈတၢင်ႇတၢင်းၵေႃႈ ဢမ်ႇမီးၵူၼ်းယဝ်ႉ။ ပိူၼ်ႈဢွၼ်ၵၼ်ၶၢႆႉပၢႆႈမူတ်းယဝ်ႉၶႃႈ။ ၸဵမ်မိူဝ်ႈတႄႇမၼ်းၼၼ်ႉယဝ်ႉ ဢမ်ႇမီးၽႂ်ႁတ်းၵႂႃႇတီႈၼၼ်ႈ။ ႁိူဝ်းမိၼ်ၵမ်းၵမ်း ၶဝ်ႈၵႂႃႇပွႆႇမၢၵ်ႇ ၸွမ်းၸိူဝ်းဢွင်ႈတီႈ ဢၼ်သိုၵ်းၶၢင် KIA လႄႈ PDF ၶဝ်ပၵ်းယူႇဝႆႉ လၢႆလၢႆၵမ်းဢေႃႈ ဝႃႈၼႆ။ ပၢင်တိုၵ်းတီႈၼႂ်းၸႄႈဝဵင်းႁူမ်ႈမၢၵ်ႇလၢင်းၼႆႉ ဢမ်ႇပဵၼ်မႃးလၢႆလိူၼ်ယဝ်ႉလႄႈ ၼႂ်းလိူၼ်ၼႆႉ ၶိုၼ်းပိုတ်ႇပၢင်တိုၵ်းပဵၼ်ထႅင်ႈ ႁၢဝ်ႈႁႅင်းဝႆႉယူႇ ဝႃႈၼႆ။ ဢဝ်လႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 10 11 လိူၼ် 11 လိူၼ် ယွၼ်းၼွမ်းၶႃႈ 12 လိူၼ် ပီ 2025။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးတူၺ်း ဢၼ်ပိူင်ပဵၼ်ၼႆႉၼႆႉ မၼ်းပဵၼ်ပိူင်ပဵၼ်ဢၼ်တႅတ်ႈတေႃးႁႃႉ ဢမ်ႇတႅတ်ႈတေႃးၼႆ မိူၼ်ၸိူင်ႉၼင်ႇ ငဝ်းလႅင်းႁုၼ်ႈမႂ်ႇၶဝ်တႅမ်ႈတၢင်ႇဝႆႉၼႆႉ ပဵၼ်ဢၼ်တႅတ်ႈတေႃးလၢႆလၢႆၶႃႈၼႃႇ။ ဢၼ်ၼႆႉၵေႃႈ ပေႃးၶႂ်ႈႁေႃးၵၼ်ၼႃႇ ၽိုၼ်လိၵ်ႈမေႃလႅၼ်ၸိူင်ႉၼႆၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၶႃႈႁဝ်းၶႂ်ႈဢိမ်ႇမိူဝ်ႇၸၢၼ်ႈၵႂႃႇပႅတ်ႈယဝ်ႉ။ ၵွပ်ႈပိူဝ်ႈသင်လႄႈ ဢိမ်ႇမိူဝ်ႇၸၢၼ်ႈၵႂႃႇလႃႇၼႆ မၼ်းတေပဵၼ်ၵၢၼ်တီႈဢၼ် တပ်ႉသိုၵ်းၼိုင်ႈတပ်ႉသိုၵ်းၼႆႉ ႁဵတ်းၵၢၼ်တႃႇလွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်းယူႇၼႆႉၼႆႉ မၼ်းပဵၼ်ၵႂႃႇလႆႈ။ ၵွပ်ႈပိူဝ်ႈဢၼ်ၼၼ်ႉလႄႈ တီႈႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ၼႆႉ ပေႃးဝႃႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉလႄႈ ၸုမ်းၶႄႇမေႃလႅၼ်ၸိူဝ်းၼႆႉၼႆႉ ဢမ်ႇမီးမိူင်းလႂ်ၶႃႈ တေၵတ်းယဵၼ်ၶႃႈၼႃႇ၊ ဢမ်ႇမီးမိူင်းလႂ်ၶႃႈ။ တူၺ်းဢဝ်မိူင်းၶမဵၼ်လႄႈ မိူင်းထႆးမိူဝ်ႈလဵဝ်ၼႆႉ ၽၢႆႇၵူႈမိူင်းမိူင်းၶဝ် ပၵ်းတႃပႂ်ႉတူၺ်း မိူၼ်ၸိူင်ႉၼင်ႇမိူင်းၶမဵၼ်ၼႆႉၼႆႉ ပိူၼ်ႈတေၶူၼ်ႉဢဝ်လူမ်ႉပႅတ်ႈ ၶိင်းႁုၼ်ႇသဵၼ်ႇ ႁိုဝ် လူင်ပွင်ၸိုင်ႈ ဢၼ်ပဵၼ် ႁုၼ်ႇမၼႅတ်ႉ သွင်ပေႃႈလုၵ်ႈၼႆႉႁိုဝ် ဢမ်ႇၼၼ် ၸိူဝ်ႉၶိူဝ်းႁိူၼ်းၶဝ်ၼၼ်ႉႁိုဝ်ၼႆ ပႂ်ႉတူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇပဵၼ်ၸိူင်ႉၼႆ ပေႃးၼႆၸိုင် ဢၼ်ပဵၼ်ႁူဝ်ၼႃႈလူင်ၸုမ်းၵျႃႉၽႅၼ်ႉ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ဢၼ်ပၼ်တီႈယူႇၸုမ်းၶႄႇမေႃလႅၼ်ၸိူဝ်းၼၼ်ႉ ပဵၼ်မိူင်းဢၼ် မိူင်းၵမ်ႇပူးၶျႃး ႁိုဝ် မိူင်းၶမဵၼ်ၼၼ်ႉၵမ်းသိုဝ်ႈၶႃႈၼႃႇ။ မိူင်းၶမဵၼ်ၼၼ်ႉၵမ်းသိုဝ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇမိူင်းႁိမ်းႁွမ်း မိူၼ်ၸိူင်ႉၼင်ႇမိူင်းထႆးၵေႃႈ ပိူၼ်ႈၵူတ်ႇလၢင်ႉၽဵဝ်ႈမူၺ်ႉ၊ မိူၼ်ၸိူင်ႉၼင်ႇၼႂ်းမိူင်းလၢဝ်းၵေႃႈဢမ်ႇမီး၊ မိူၼ်ၸိူင်ႉၼင်ႇမိူင်းဝႅတ်ႉၼၢမ်း ၸႃႉၵႂႃႇၸိူဝ်းၼႆႉၵေႃႈ ပိူၼ်ႈၵူတ်ႇလၢင်ႉပႅတ်ႈ ၸုမ်းၶႄႇမေႃလႅၼ်ၸိူဝ်းၼႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်တီႈလူင်ပွင်ၸိုင်ႈၶမဵၼ်ၶဝ် ပိုတ်ႇပၢင်တိုၵ်းၸူးထႆးယူႇၼၼ်ႉ ၶဝ်လွၵ်ႇလႅၼ် လုၵ်ႈၼွင်ႉတပႄးၶဝ် မိူၼ်ၸိူင်ႉၼင်ႇ ပေႃးႁဝ်းမႃးတႅၵ်ႈၵၼ်ၵေႃႈ ပေႃးႁဝ်းမႃးတႅၵ်ႈၼိူင်းၵေႃႈ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ၶႃႈၼၼ်ႉၼႃႇၼေႃႈ။ ပေႃးႁဝ်းမႃးတူၺ်းၸိူင်ႉၼၼ်ၵေႃႈ မၼ်းၵေႃႈတေၵႂႃႇၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်မႃးလွၵ်ႇမႃးလႅၼ် မႃးပႅတ်ႉၵၼ် မႃးလွၵ်ႇလုၵ်ႈၼွင်ႉတပႄးၶဝ် ႁဵတ်းၼၼ်ယူႇတိၵ်းတိၵ်းၼႆႉၼႆႉ မၼ်းပဵၼ်ၵၢၼ်ဢၼ်တီႈၶဝ် ႁဵတ်းၵၢၼ်ဢမ်ႇသိုဝ်ႈယူဝ်း ႁဵတ်းၵၢၼ်ဢမ်ႇမေႃၵဝ်း ႁဵတ်းၵၢၼ်ဢမ်ႇမေႃလႅၼ် ၸႃႉၵႂႃႇၸိူဝ်းၼၼ်ႉၵူၺ်းၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢဝ်မႃးတီႈၶၢဝ်ႇလိူၼ်လႅင်းမိူင်းယႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 7 ၼၼ်ႉဢိတ်းၶႃႈၼေႃႈ။ ၼႆႉၵေႃႈ ၼႂ်းဝၼ်းထီႉ 7 ဢေႃႈ ၼႂ်းၶၢဝ်ႇမၼ်းၶိုင်ဢဝ်ၶႃႈၼႆႉၼေႃႈ ယွၼ်းၼွမ်းယဵၼ်မႃးၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်တၢင်ႇလူင်းၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈလႂ်ႁူဝ်ၶႃႈၼႆႉၼႃႇ။ ဢၼ်ၼႆႉၵေႃႈ လိူၼ်လႅင်းမိူင်းယႂ်ႇၵေႃႈ ၼႂ်းဝၼ်းထီႉ 7 12 လိူၼ်ၶႃႈၼေႃႈ။ သိုၵ်းၵူဝ်းၵၢင်ႉ MNDAA လၢႆၵေႃႉ ပေႃႉထုပ်ႉပၼ်သိုၵ်း SSPP ၶူဝ်းၶဵဝ်ဝၢၼ်ႈႁႆး တီႈပွႆးၼမ်ႉဢုၼ်ႇ ၸႄႈဢႅၼ်ႇ ၸႄႈဝဵင်းသီႇပေႃႉ ၶမ်ႈထီႉ 2 သေ သိမ်းဢဝ်ပႅတ်ႈၵွင်ႈပွတ်း တင်းငိုၼ်းတင်းၼမ်။ ၽိုၼ်လိၵ်ႈလိူၼ်လႅင်းမိူင်းယႂ်ႇ 9/12 ပီ 2025 ဝၼ်း တင်းၼူၺ်ႇ လိူၼ်ၸဵင်လွင်ႈ 3 ၶမ်ႈ ဝၼ်းထီႉ 7 12 ၶၢဝ်းယၢမ်းၵၢင်ၶိုၼ်း 10 မူင်း 29 မိၼိတ်ႉ သိုၵ်းၵူဝ်းၵၢင်ႉ MNDAA လၢႆလၢႆၵေႃႉ ၶဝ်ႈပွႆးမႃးၸွမ်းၵၼ်သေ မႃးႁၼ်သႂ်ႇသိုၵ်းဝၢၼ်ႈႁႆး SSPP တီႈၼႂ်းပွႆးၶမ်ႈထီႉ 2 ၼၼ်ႉသေ လႆႈႁၼ်သိုၵ်းဝၢၼ်ႈႁႆး ၽၵ်းၵွင်ႈပွတ်းၸပ်းဢႅဝ် လႄႈ ၼုင်ႈၶူဝ်းသိုၵ်း မိၵ်ႈမၢႆ ဝၢၼ်ႈႁႆး လႄႈ သိုၵ်းၵူဝ်းၵၢင်ႉ MNDAA ၸင်ႇႁူမ်ႈၵၼ်သေ ထုပ်ႉပိတ်ႉပေႃႉပၼ် သိုၵ်းဝၢၼ်ႈႁႆး SSPP ၼၼ်ႉ သမ်ႉပေႃးဢမ်ႇလုၵ်ႉလႆႈၼႆယဝ်ႉ။ သမ်ႉပေႃးဢမ်ႇလုၵ်ႉလႆႈၼႆယဝ်ႉ။ သိုၵ်းဝၢၼ်ႈႁႆး SSPP သွင်ၵေႃႉၼၼ်ႉ တႃႇၵေႃႉၼိုင်ႈ ၺႃးၵိၼ်တိၼ်သိုၵ်းၵူဝ်းၵၢင်ႉ ႁႅင်းၼႃႇလႄႈ သမ်ႉပေႃးဢမ်ႇလုၵ်ႉလႆႈတႄႉယဝ်ႉၶႃႈ။ ထႅင်ႈၵေႃႉၼိုင်ႈသမ်ႉ ၼင်ႈသေ ၶုပ်ႉဝႆႈ ၵၼ်ႇတေႃးသိုၵ်းၵူဝ်းၵၢင်ႉ ၸိူင်ႉႁိုဝ်ၵေႃႈ သိုၵ်းၵူဝ်းၵၢင်ႉ ႁူမ်ႈၵၼ်သေ ပိတ်ႉတိၵ်းတိၵ်း ပိတ်ႉတိၵ်းတိၵ်းထႅင်ႈ။ ယဝ်ႉၵေႃႈ သိုၵ်းၵူဝ်းၵၢင်ႉ MNDAA ပူတ်းဢဝ်ၵွင်ႈပွတ်းၶႃသွင်ၵေႃႉၼၼ်ႉ သိမ်းပႅတ်ႈထႅင်ႈၼႆယဝ်ႉ။ လိူဝ်ၼၼ်ႉ သမ်ႉဢဝ်ငိုၼ်းသိုၵ်း SSPP သွင်ၵေႃႉမႃး သွင်ၵေႃႉ ဢၼ်မႃးလႄႇၼၼ်ႉထႅင်ႈသေ မတ်ႉၸွၵ်းၶႃသွင်ၵေႃႉသေ ဢဝ်သႂ်ႇၵႃးၵႂႃႇဝႆႉတီႈ ႁူင်းပလိၵ်ႈၵူဝ်းၵၢင်ႉ တီႈၼွင်မွၼ်ၼႆယဝ်ႉၶႃႈ။ တီႈပွႆးၸႄႈဢႅၼ်ႇ ဢမ်ႇၼၼ် ၼမ်ႉဢုၼ်ႇၼၼ်ႉ ယွၼ်ႉမီးပၢင်တေႃႇလွင်းလႄႈ သိုၵ်းဝၢၼ်ႈႁႆး SSPP သိုၵ်းဝၢၼ်ႈႁႆး SSPP သမ်ႉၼုင်ႈၶူဝ်းသိုၵ်း ၽၵ်းၵွင်ႈပွတ်းမႃး မႅၼ်ႈၸွမ်းၵႄႈသိုၵ်းၵူဝ်းၵၢင်ႉ MNDAA လႄႈ သိုၵ်းၵူဝ်းၵၢင်ႉ သွၼ်ၵႄႇပၼ် တဵမ်ထူၼ်ႈထူၼ်ႈယဝ်ႉၶႃႈ။ လႆႈႁၼ်သိုၵ်း SSPP ဝၢၼ်ႈႁႆး တပႄးၸဝ်ႈပၢင်ႇၾႃႉ မိူၼ်မၢၵ်ႇၼင် ပၼ်သိုၵ်းၵူဝ်းၵၢင်ႉ ပိတ်ႉလဵၼ်ႈ ပေႃးၸေးၵေႃႉ ၸေးၵၼ်ၸိူင်ႉၼႆၼၼ်ႉ ၶႃႈ ၵႃႈၶၼ်သိုၵ်းဝၢၼ်ႈႁႆး SSPP ၼႆႉ တူၵ်းပေႃးဢမ်ႇမီးသေၸွႆႈသေပျႃးယဝ်ႉ။ ၽွင်းမိူဝ်ႈသိုၵ်းၵူဝ်းၵၢင်ႉ ပိတ်ႉပေႃႉသိုၵ်းဝၢၼ်ႈႁႆး SSPP ပေႃးၵိင်ႇၵူမ်ႇၵိင်ႇငၢမ်ယူႇၼၼ်ႉ ၸိူဝ်းပဵၼ်သဵင်ၸဝ်ႈလၢၼ်ႉၶဝ်ၵေႃႈ တူၵ်းၸႂ်သေ ဢွၼ်ၵၼ်သိမ်းသႅင်ႇ တၢင်းၶၢႆၶဝ်မူတ်းသေ ထိုင်မႃး 12 မူင်းၵေႃႈ ပႆႇပေႃး ပွႆးပေႃးယဵၼ် မိူၼ်ၼင်ႇ ပွႆးဝၢႆးၵႂႃႇၵမ်းလဵဝ်ယဝ်ႉ။ ၽိူဝ်ႇထိုင်ၵၢင်ၼႂ် 2 မူင်းၼၼ်ႉ သဵင်သႅင်ႇတၢင်းၶၢႆၸိူဝ်းၼၼ်ႉ ဢွၼ်ၵၼ်သွင်ႉမိူဝ်းမူတ်းၵႂႃႇယဝ်ႉ။ လွင်ႈပိူင်ပဵၼ်ၸိူင်ႉၼႆၼၼ်ႉ ၽၢႆႇၵေႃႇမတီႇငဝ်ႈငုၼ်းဝၢၼ်ႈႁႆး တေၵႄႈၶႆပၼ်ၸိူင်ႉႁိုဝ်ယဝ်ႉၵေႃႈ သိုၵ်းဝၢၼ်ႈႁႆးသွင်ၵေႃႉ ဢၼ်ထုၵ်ႇသိုၵ်းၵူဝ်းၵၢင်ႉ တီႉမတ်ႉၸွၵ်းၶႂႃၵႂႃႇသွင်ၵေႃႉၼၼ်ႉ ၽၢႆႇသိုၵ်းၵူဝ်းၵၢင်ႉ တေႁဵတ်းႁိုဝ် ႁဵတ်းႁႃ ၸိူဝ်းမိူၼ် ၸိူဝ်းပဵၼ်မိူင်း ၸိူဝ်းႁူႉ ၸိူဝ်းႁၼ် ၸိူဝ်းၼၼ်ႉၵေႃႈ လွမ်မႆႈၸႂ်ၸွမ်းလႄႈ ၶႂ်ႈဢႃးလႃး ဝူးၸွမ်းၵေႃႈမီးၼႆယူႇယဝ်ႉ။ ဢၼ်ၼႆႉၵေႃႈ လီယဝ်ႉၼႃႇၼႆ။ ပေႃးၽၵ်းၵွင်ပွတ်းႁေ ဝႆႉဢူတ်ႇတေႃႇၵူၼ်းမိူင်းၵေႃႈ ပေႃးပဵၼ်ပိူၼ်ႈတႄႉ ပိူၼ်ႈသွင်ႉႁႂ်ႈဢၼ်ၼၼ်ႉႁေၵေႃႈ လဵပ်ႈလွႆးဢဝ်ၼေႃႈ။ ၸင်ႇဝႃႈႁိုဝ်လႃႇ ၵုသူဝ်ႇၵၢမ်ႇသူယွၼ်းမႃးၸိူင်ႉၼၼ်ၼႃႇ ၸင်ႇဝႃႈႁိုဝ်လႃႇ ၵျႃႉတေႃႇၵူၼ်းမိူင်း ၶႅၼ်ႇတေႃႇၵူၼ်းမိူင်းၵေႃႈလႄႈ ပေႃးဝႃႈၵျႃႉတေႃႇၵူၼ်းမိူင်း ၶႅၼ်ႇတေႃႇၵူၼ်းမိူင်းႁႄႈၼၼ်ႉၵေႃႈ ၵမ်းလိုၼ်းသုတ်းမႃး သူၼ်ႈတိၼ်ပိူၼ်ႈၵေႃႈ ၼၵ်းႁေႁူဝ်သူႁႄႈၼၼ်ႉ ဢၼ်ၼၼ်ႉၵေႃႈ လီယုၵ်ႉယွင်ႈ ဢဝ်ၼမ်ႉၸႂ်သိုၵ်းၵူဝ်းၵၢင်ႉယူႇၶႃႈၼႃႇ။ ပေႃးဝႃႈသိုၵ်းၵူဝ်းၵၢင်ႉဢမ်ႇႁဵတ်းၼႆၵေႃႈ သူသမ်ႉတေပေႉ ပေႉမိူၵ်ႈၵိၼ်ၵူၼ်းမိူင်းတိၵ်းတိၵ်းၼႆ မၼ်းၵေႃႈလီၸႂ်သူမဵဝ်းၼိုင်ႈၶႃႈ။ ဢၼ်ၼႆႉၵေႃႈ ဢမ်ႇလႆႈပဵၼ်ၸႂ်ပိူၼ်ႈၵေႃႈၶႃႈၼႃႇ။ ၵူၺ်းၵႃႈဝႃႈ မၼ်းထုၵ်ႇလီပဵၼ်ယဝ်ႉၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။